တေၸတ်းႁဵတ်းပၢင်ပွႆးဝၼ်းၵိူတ်ႇ ၸဝ်ႈပေႃႈၶူးဝႃး ဢႃႇယုတဵမ် 61 ပီ။ ၶပ်ႉမၢႆပၢင်ပွႆးဝၼ်းၵိူတ်ႇ ၸဝ်ႈၶူးဝႃး ပေႃႈသိၼ်ထမ်း ဝုၼ်းၸုမ်ႉ ၺႃႇၼသင်ႇဝရ ၶွပ်ႈၶူပ်ႇ 61 ပီ ဝတ်ႉၽြႃးထၢတ်ႈလွၼ်းလိူင် မိူင်းၽူင်း တေၸတ်းႁဵတ်းဝၼ်းထီႉ 1 တေႃႇထိုင်ဝၼ်းထီႉ 6 2025။ ဝၼ်းထီႉ 1 1 လိူၼ် 2025 4 မူင်းၵၢင်ၼႂ်ၸဝ်ႉ ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ယဝ်ႉ လူင်းမႃးတၢင်ႇသွမ်းၼႂ်းသူၼ်မေႃႇ။ ယၢမ်း 10 မူင်း ၶူးဝႃးမႃးႁေႃးတြႃးပၼ်ၽွၼ်း တီႈႁေႃပၼ်ၽွၼ်းၼႂ်းသူၼ်မေႃႇ။ ယၢမ်း 15 မူင်းဝၢႆးဝၼ်း ၶူးဝႃးပေႃႈမႃးႁေႃးပၼ်ၽွၼ်းထႅင်ႈ။ ယၢမ်း 18 မူင်း ယၢမ်းၵၢင်ၶမ်ႈ ၶူးဝႃးပေႃႈဢွၼ်ဝႆႈၽြႃး တီႈႁေႃဝိႁၢၼ်ၽြႃးဢိၼ်းသၢၼ်။ ဝၼ်းထီႉ 2 1 လိူၼ် 2025 ယၢမ်း 4 မူင်း မွၵ်ႈၵၢင်ၼႂ်ၸဝ်ႉ ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ယဝ်ႉ လူင်းမႃးတၢင်ႇသွမ်းၼႂ်းသူၼ်မေႃႇ။ ယၢမ်း 10 မူင်း ၶူးဝႃးပေႃႈမႃးႁေႃးတြႃးပၼ်ၽွၼ်း တီႈႁေႃပၼ်ၽွၼ်းၼႂ်းသူၼ်မေႃႇ။ ယၢမ်း 15 မူင်းဝၢႆးဝၼ်း ၶူးဝႃးပေႃႈမႃးႁေႃးတြႃးပၼ်ၽွၼ်းထႅင်ႈ။ ယၢမ်း 18 မူင်းၵၢင်ၶမ်ႈ ၶူးဝႃးပေႃႈဢွၼ်ဝႆႈၽြႃး တီႈဝိႁၢၼ်ၽြႃးဢိၼ်းသၢၼ်။ ဝၼ်းထီႉ 3 1 လိူၼ် 2025 ယၢမ်း 4 မူင်းၵၢင်ၼႂ်ၸဝ်ႉ ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ယဝ်ႉ လူင်းမႃးတၢင်ႇသွမ်းၼႂ်းသူၼ်မွၵ်ႇမိူၼ်ၵဝ်ႇ။ ယၢမ်း 10 မူင်း တၢင်ႇထီးမၢႆၵွင်းမူး 70 ပီ။ ယၢမ်း 15 မူင်းဝၢႆးဝၼ်း ၶူးဝႃးပေႃႈမႃးႁေႃးတြႃးပၼ်ၽွၼ်းထႅင်ႈ။ ယၢမ်း 18 မူင်းၵၢင်ၶမ်ႈ ၶူးဝႃးဢွၼ်မႃးဝႆႈၽြႃး ၼႂ်းဝိႁၢၼ်ၽြႃးဢိၼ်းသၢၼ်။ ဝၼ်းထီႉ 4 1 လိူၼ် 2025 ယၢမ်း 4 မူင်းၵၢင်ၼႂ်ၸဝ်ႉ ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ယဝ်ႉ လူင်းမႃးတၢင်ႇသွမ်းတီႈသူၼ်မွၵ်ႇမိူၼ်ၵဝ်ႇၵူၺ်း။ ယၢမ်း 9 မူင်း သိုပ်ႇၸႃႇတႃႇၶူးဝႃးပေႃႈ တီႈဝိႁၢၼ်ၽြႃးဢိၼ်းသၢၼ်။ ယၢမ်း 15 မူင်းဝၢႆးဝၼ်း ၶူးဝႃးပေႃႈမႃးႁေႃးတြႃးပၼ်ၽွၼ်းထႅင်ႈ။ ယၢမ်း 18 မူင်းၵၢင်ၶမ်ႈ ၶူးဝႃးတေဢွၼ်ဝႆႈၽြႃး တီႈဝိႁၢၼ်ၽြႃးဢိၼ်းသၢၼ်။ ဝၼ်းထီႉ 5 1 လိူၼ် 2025 ယၢမ်း 4 မူင်းၵၢင်ၼႂ်ၸဝ်ႉ ဝႆႈၽြႃးတီႈၼိူဝ်ထၢတ်ႈလွၼ်းလိူင်ယဝ်ႉ မႃးတၢင်ႇသွမ်းမိူၼ်ၵဝ်ႇ။ ယၢမ်း 15 မူင်းဝၢႆးဝၼ်း ပၢင်းႁႄႇၶူးဝႃးပေႃႈ သွၼ်းၼမ်ႉတီႈၼႂ်းသူၼ်မေႃႇ။ ဝၼ်းၼႆႉ ၶူးဝႃးပေႃႈ ပိတ်ႉဝၸီႇ ဢမ်ႇလၢတ်ႈၵႂၢမ်း။ ဝၼ်းထီႉ 6 1 လိူၼ် 2025 ယၢမ်း 9 မူင်းၵၢင်ၼႂ်ၸဝ်ႉ ဢွၼ်ၵၼ်မႃးၵၼ်ႇတေႃးၶူးဝႃးပေႃႈ တၢင်းဝၢၼ်ႈတၢင်းမိူင်းလႄႈ လူႇတၢၼ်းယၢတ်ႇၼမ်ႉ တီႈႁူင်းလူင်သွင်ၸၼ်ႉ ဢၼ်ၵႆႉႁဵတ်းပွႆးသၢင်ႇလွင်း ၼိူဝ်ထၢတ်ႈလွၼ်းလိူင်။ မၢႆတွင်း 1 ပၢင်ပွႆးဝၼ်းၵိူတ်ႇ ပေႃႈၶူးဝႃးၼႆႉ တေလႆႈမႃးၸႃႇၵႃႉလူႇတၢၼ်းလၢႆလၢႆ ၵူၺ်းႁၢမ်ႈၽူႈလႂ်မႃးၶၢႆၶူဝ်းၶွင်။ 2 ဢွင်ႈတီႈၶၢႆၶူဝ်းၶွင် ယေးတၢၼ်း တေမီးတီႈ ၼႂ်းၼႃး ပၢင်ၼႃး ပုတ်ႉထၵႃႇယႃႇ ၵွင်းမူးၶမ်းလူင် မိူင်းၽူင်း ဝၢၼ်ႈမႂ်ႇလွၼ်းၸႆး။